ၸေႉ ၸေႉ ၵူႈ ႁိမ် ယိမ် ၸေႉ မိူၼ်ၼင်ႇဝႃႈ 借钱 ၼႆၵေႃႈ ၵူႈငိုၼ်း ႁိမ်ငိုၼ်း ၼႆၶႃႈၼေႃႈ။ 借 快 快 ၵျၢပ်ႈ 1块钱 ၼႆၵေႃႈ ငိုၼ်း 1 ပျႃး ငိုၼ်း 1 ၵျၢပ်ႈ ၸိူင်ႉၼႆၶႃႈၼေႃႈ။ 快 还 还 ပၼ်ၶိုၼ်း တႅၼ်းၶိုၼ်း 还钱 ၼႆၵေႃႈ ပၼ်ၶိုၼ်းငိုၼ်း တႅၼ်းၶိုၼ်းငိုၼ်းၶႃႈၼေႃႈ။ 还 零钱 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 ၼႆႉ ပွင်ႇဝႃႈ ငိုၼ်းၸၢႆႇၶႃႈၼေႃႈ။ 零钱 ငိုၼ်းၸၢႆႇ။ 零钱 ၼႆႉ မၼ်းတေပဵၼ်ငိုၼ်းယွႆႈၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ 零钱 ၼႆႉ ပွင်ႇဝႃႈ ငိုၼ်းယွႆႈၶႃႈၼေႃႈ။ ဢူဝ်ႇၶေႇ မၼ်း ဢၼ်ၼႆႉၼႆႉ မၼ်းၽိတ်းဝႆႉၶႃႈၼေႃႈ။ မၼ်းလႆႈပဵၼ်ငိုၼ်းယွႆႈၶႃႈၼေႃႈ။ 零钱 ငိုၼ်းယွႆႈ။ 多少 多少 ၵႃႈႁိုဝ် မိူၼ်ၸိူင်ႉၼင်ႇဝႃႈ 你有多少钱 ၼႆၵေႃႈ မႂ်းမီးငိုၼ်းၵႃႈႁိုဝ် ၼႆၸိူင်ႉၼၼ်ၶႃႈၼေႃႈ။ 多少 零用钱 零用钱 ပွင်ႇဝႃႈ ငိုၼ်းၸၢႆႇၶႃႈၼေႃႈ။ 零钱 ပွင်ႇဝႃႈ ငိုၼ်းယွႆႈ၊ 零用钱 ပွင်ႇဝႃႈ ငိုၼ်းၸၢႆႇၶႃႈၼေႃႈ။ 你有多少零用钱 ၼႆၵေႃႈ မႂ်းမီးငိုၼ်းၸၢႆႇၵႃႈႁိုဝ် ၼႆၶႃႈၼေႃႈ။ 自己 自己 ပွင်ႇဝႃႈ ႁင်းၵူၺ်းၶႃႈၼေႃႈ။ ႁင်းၵူၺ်းၸိူင်ႉႁိုဝ်လႃႇၼႆ 我去 ၵဝ်ၵႂႃႇၶႃႈၼေႃႈ။ 我自己去 ၼႆၵေႃႈ ၵဝ်ၵႂႃႇႁင်းၵူၺ်း ၼႆၶႃႈၼေႃႈ။ 我自己吃 ၼႆၵေႃႈ ၵဝ်ၵိၼ်ႁင်းၵူၺ်း။ 我自己看书 ၼႆၵေႃႈ ၵဝ်တူၺ်းလိၵ်ႈႁင်းၵူၺ်း ၼႆၸိူင်ႉၼႆၶႃႈၼေႃႈ။ 自己 ပွင်ႇဝႃႈ ႁင်းၵူၺ်း။ 给 给 ပွင်ႇဝႃႈ ပၼ် 给你 ပၼ်မႂ်းၶႃႈၼေႃႈ။ 电话 电话 ၾူၼ်းၶႃႈၼေႃႈ။ 给我电话 ၼႆၵေႃႈ ပၼ်ၾူၼ်းၵဝ် ၼႆၶႃႈၼေႃႈ။ 电话 电话 ၼႆႉ ပွင်ႇဝႃႈ ၾူၼ်း၊ မၼ်းပဵၼ်ၾူၼ်း မၼ်းပဵၼ်ၾူၼ်းၼၼ်ႉၶႃႈၼေႃႈ။ မၼ်းပဵၼ်ၾူၼ်းလူင်ၶႃႈၼေႃႈ၊ မၼ်းဢမ်ႇၸႂ်ႈၾူၼ်းၵပ်းတူဝ်ၶႃႈ၊ ၾူၼ်းၼင်ႈၼၼ်ႉၶႃႈၼေႃႈ။ 号码 号码 မၢႆရႁတ်ႉ။ 电话号码 ၼႆၵေႃႈ မၢႆၾူၼ်း ရႁတ်ႉၾူၼ်းၶႃႈၼေႃႈ။ 买 买 ပွင်ႇဝႃႈ သိုဝ်ႉၶႃႈၼေႃႈ။ 买东西 ၼႆၵေႃႈ ပွင်ႇဝႃႈ သိုဝ်ႉၶူဝ်းၶွင်။ 一天 一天 1 ဝၼ်း 一天 1 ဝၼ်း။ 手机 手机 ၾူၼ်းၵပ်းတူဝ်ၶႃႈၼေႃႈ။ 电话 ပွင်ႇဝႃႈ ပဵၼ်ၾူၼ်းလူင် ၾူၼ်းၼင်ႈၶႃႈၼေႃႈ။ 手机 ၼႆႉသမ်ႉပဵၼ်ၾူၼ်း ၵူၺ်းၵႃႈသမ်ႉပဵၼ်ၾူၼ်းၵပ်းတူဝ်ၶႃႈၼေႃႈ။ ၾူၼ်းဢၼ်ႁဝ်း သမၢတ်ႉၾူၼ်း ၾူၼ်းဢၼ်ႁဝ်းယိပ်းၵူႈမိူဝ်ႈၵူႈဝၼ်းၼႆႉၶႃႈၼေႃႈ။ 赚 赚 ပွင်ႇဝႃႈ ႁႃငိုၼ်းၶႃႈၼေႃႈ။ 赚钱 ၼႆၵေႃႈ ႁႃငိုၼ်း ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉႁဝ်းမႃးတူၺ်း ၵမ်းၼႆႉႁဝ်းမႃးတူၺ်းထွႆႈၵႂၢမ်းမၼ်းၶႃႈၼေႃႈ။ 你有零钱吗？ 你有零钱吗？ ၸွင်ႇမႂ်းမီးငိုၼ်းယွႆႈႁိုဝ် ၼႆၶႃႈၼေႃႈ။ 你 မႂ်း 有 မီး 你有 မႂ်းမီး 零钱 ပွင်ႇဝႃႈ ငိုၼ်းယွႆႈၶႃႈၼေႃႈ။ 吗 ၼႆၵေႃႈ ႁႃႉ ၼႆၶႃႈၼေႃႈ။ မၼ်းပဵၼ်ၵႂၢမ်းထၢမ်ၶႃႈၼေႃႈ။ တူၼ်ထႅဝ်ၼိုင်ႈထႅဝ်ၼႆႉ သင်ဝႃႈႁဝ်းဢဝ် 吗 မၼ်းသႂ်ႇပၼ် တၢင်းၽၢႆႇၼႃႈမၼ်း တၢင်းႁၢင်မၼ်းၶႃႈၼေႃႈ။ တီႈၼႆႈမၼ်းၼႆႉ ပွင်ႇဝႃႈမၼ်းပဵၼ်ၵႂၢမ်းထၢမ်ၵႂႃႇၶႃႈၼေႃႈ။ မၼ်းပဵၼ်ထႅဝ်ၵႂၢမ်းၶေႃႈထၢမ်ၵႂႃႇၶႃႈၼေႃႈ။ 你有零钱吗？ ၸွင်ႇမႂ်းမီးငိုၼ်းယွႆႈႁိုဝ် ၼႆၶႃႈၼေႃႈ။ 我 ၼႆႉ မၼ်းပဵၼ် ဝေႃႉ ဢေႃႈ ဝေႃႉ ၼႆႉမၼ်းတူၵ်းႁၢႆဝႆႉၶႃႈၼေႃႈ။ မၼ်းလႆႈပဵၼ် 我 ၶႃႈၼေႃႈ။ 我没有零钱 ၵဝ်ဢမ်ႇမီးငိုၼ်းယွႆႈ။ 我 ၵဝ် 没有 ဢမ်ႇမီး 我没有 ၵဝ်ဢမ်ႇမီး 零钱 ပွင်ႇဝႃႈ ငိုၼ်းယွႆႈၶႃႈၼေႃႈ။ 我没有零钱 ၵဝ်ဢမ်ႇမီးငိုၼ်းယွႆႈ ၼႆၶႃႈၼေႃႈ။ 你有多少钱？ 你有多少钱？ မႂ်းမီးငိုၼ်းၵႃႈႁိုဝ်။ 你 မႂ်း 有 မီး 你有 မႂ်းမီး 多少 ၵႃႈႁိုဝ်ၶႃႈၼေႃႈ။ 钱 ငိုၼ်း 多少钱 ငိုၼ်းၵႃႈႁိုဝ်။ 你有多少钱？ မႂ်းမီးငိုၼ်းၵႃႈႁိုဝ် ၼႆၶႃႈၼေႃႈ။ 我有15万 我有15万 ၵဝ်မီး 15000 ၼႆၶႃႈၼေႃႈ။ 我 ၵဝ် 有 မီး 我有 ၵဝ်မီး 15 ၼႆႉ ပွင်ႇဝႃႈ 15 ၶႃႈၼေႃႈ။ 万 ၼႆႉသမ်ႉ ပွင်ႇဝႃႈ မိုၼ်ႇၶႃႈၼေႃႈ။ 15万 ၼႆႉၵေႃႈ ပွင်ႇဝႃႈ 15万 ၼႆႉၵေႃႈ 15万 ၼႆႉၵေႃႈ ပွင်ႇဝႃႈ 15000 ၶႃႈၼေႃႈ။ ဢူဝ်ႇၶေႇ 15 ဢူဝ်ႇၶေႇ 15 ပွင်ႇဝႃႈ 15 万 ၼႆႉသမ်ႉ ပွင်ႇဝႃႈ မိုၼ်ႇ ၼႆႉၵေႃႈ မၼ်းဝႃႈ 15000 ၶႃႈၼေႃႈ။ 15万 15000 ၶႃႈၼေႃႈ။ 借我钱可以吗？ 借我钱可以吗？ ပၼ်ၵဝ်ၵူႈၸွင်ႇလႆႈႁိုဝ် ၼႆၶႃႈၼေႃႈ။ 借 ပွင်ႇဝႃႈ ၵူႈ 钱 ၼႆႉ ငိုၼ်း 借钱 ၼႆႉၵေႃႈ ၵူႈငိုၼ်းၶႃႈၼေႃႈ။ 借我钱 ၼႆႉၵေႃႈ ပၼ်ၵဝ်ၵူႈငိုၼ်း ၼႆၶႃႈၼေႃႈ။ 可以吗 လႆႈယူႇႁႃႉ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းတၢင်းၼႃႈမၼ်းထႅင်ႈၶႃႈၼေႃႈ။ 可以借多少？ 可以 借多少 လႆႈဢိူဝ်ႈ တေၵူႈၵႃႈႁိုဝ်ၼႆၶႃႈၼေႃႈ။ 可以 ပွင်ႇဝႃႈလႆႈ၊ 借多少 ပွင်ႇဝႃႈ 借多少 ပွင်ႇဝႃႈပၼ်ၵူႈၵႃႈႁိုဝ်၊ 借 ၵူႈ၊ 多少 ၵႃႈႁိုဝ်၊ 借多少 တေၵူႈၵႃႈႁိုဝ်ၼႆၶႃႈၼေႃႈ။ 借7万၊ 借7万 ၵူႈ 70,000 ၼႆၶႃႈၼေႃႈ။ 借 ၼႆႉပွင်ႇဝႃႈၵူႈ၊ 7 ၼႆႉသမ်ႉပွင်ႇဝႃႈၸဵတ်း၊ 万 ၼႆႉသမ်ႉပွင်ႇဝႃႈမိုၼ်ႇ၊ 7万 ၼႆႉၵေႃႈပွင်ႇဝႃႈ 70,000၊ 借7万 ၼႆႉၵေႃႈပွင်ႇဝႃႈၵူႈ 70,000 ၶႃႈၼေႃႈ။ 你什么时候还？ 你什么时候还？ မႂ်းတေပၼ်ၶိုၼ်းမိူဝ်ႈလႂ်ၼႆၶႃႈၼေႃႈ။ 你 မႂ်း၊ 什么၊ 什么时候 ၼႆႉၵေႃႈမိူဝ်ႈလႂ်ၶႃႈၼေႃႈ။ 什么 ၼႆႉဢီႈသင်၊ 时候 ၼႆႉသမ်ႉပွင်ႇဝႃႈၶၢဝ်းယၢမ်း၊ 什么时候 ၼႆႉၵေႃႈ ၶၢဝ်းယၢမ်းမိူဝ်ႈလႂ် ပွင်ႇဝႃႈမိူဝ်ႈလႂ်ၼၼ်ႉယဝ်ႉၶႃႈၼေႃႈ။ 还 ပွင်ႇဝႃႈပၼ်ၶိုၼ်းၶႃႈၼေႃႈ၊ ပၼ်ၶိုၼ်း တႅၼ်းၶိုၼ်းၶႃႈၼေႃႈ။ 你什么时候还 ၼႆႉၵေႃႈ မႂ်းတေပၼ်ၶိုၼ်းမိူဝ်ႈလႂ်ၼႆၶႃႈၼေႃႈ။ 我下个月还你。 我下个月还你 လိူၼ်ၼႃႈၵဝ်တေပၼ်ၶိုၼ်းၼႆၶႃႈၼေႃႈ။ 我 ၵဝ်၊ 下个月၊ 下个月 ၼႆႉပွင်ႇဝႃႈ လိူၼ်ၼႃႈၶႃႈၼေႃႈ။ 下个 ၼႆႉပွင်ႇဝႃႈ ၽၢႆႇၼႃႈ၊ 下个 ၼႆႉပွင်ႇဝႃႈထႅင်ႈၶႃႈၼေႃႈ၊ ထႅင်ႈ ဢၼ်ၼၼ်ႉၵေႃႈၽၢႆႇၼႃႈ၊ 月 ပွင်ႇဝႃႈလိူၼ်၊ 下个月 ၼႆႉၵေႃႈလိူၼ်ၼႃႈၶႃႈၼေႃႈ။ 上个月 ၼႆႉလိူၼ်ပူၼ်ႉၶႃႈၼေႃႈ။ 还你 တႅၼ်းၶိုၼ်းမႂ်းၶႃႈၼေႃႈ၊ 还 တႅၼ်းၶိုၼ်း ပၼ်ၶိုၼ်း 你 မႂ်း။ 下个月还你， 我下个月还你 ၼႆႉၵေႃႈ လိူၼ်ၼႃႈၵဝ်တေပၼ်ၶိုၼ်းၼႆၶႃႈၼေႃႈ။ လိူၼ်ၼႃႈၵဝ်တေပၼ်ၶိုၼ်းမႂ်းၵူၺ်းၼႆ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ 你的电话号码是多少？ 你的电话号码是多少？ မၢႆၾူၼ်းမႂ်းၵႃႈႁိုဝ်။ 你的၊ 你的电话 ၼႆႉၵေႃႈ မၢႆၾူၼ်းမႂ်းၶႃႈၼေႃႈ။ 你的၊ 的 ၼႆႉပွင်ႇဝႃႈၶွင်၊ 你的 ၼႆႉၵေႃႈၶွင်မႂ်း၊ 电话 ပွင်ႇဝႃႈၾူၼ်း၊ 你的电话 ၼႆႉၵေႃႈ မၢႆၾူၼ်းမႂ်း၊ 号码 ၾူၼ်းမႂ်းၶႃႈၼေႃႈ။ 号码 ၼႆႉသမ်ႉပွင်ႇဝႃႈမၢႆၾူၼ်း၊ 电话号码 ၼႆႉၵေႃႈပွင်ႇဝႃႈမၢႆၾူၼ်း၊ 你的电话号码 ၼႆႉၵေႃႈမၢႆၾူၼ်းၶွင်မႂ်း၊ 是 ပဵၼ် 多少 ၵႃႈႁိုဝ်ၼႆၶႃႈၼေႃႈ။ 你的电话号码是多少？ မၢႆၾူၼ်းမႂ်းၵႃႈႁိုဝ်ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းၶႄႇမၼ်းၼႆႉ ယၢဝ်းထူၼ်ႈၶႃႈၼေႃႈ။ ၵႂၢမ်းတႆးမၼ်းၼႆႉ တေလႆႈမီးဢဝ်ႁႃႈတူဝ်ၵူၺ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈၼေႃႈ။ 我的电话号码是09，我的电话号码是0909510592 ၼႆၶႃႈၼေႃႈ။ 我的电话号码是09，我的电话号码是095410，5410592 ၼႆၶႃႈၼေႃႈ။ ဢူဝ်ႇၶေႇ မၢႆၾူၼ်းၵဝ်ပဵၼ် 095410592 ၼႆၶႃႈၼေႃႈ။ ဢေႃႈၶႃႈ လူႁဵၼ်းၶဝ်တူၺ်းလီၼႆၶႃႈၼေႃႈ။ 我的电话号码 မၢႆၾူၼ်းၵဝ်ပဵၼ် 是 မၢႆၾူၼ်းၵဝ် 是 ပဵၼ်ၶႃႈၼေႃႈ။ ဢူဝ်ႇၶေႇ 09 ၼႆႉၵေႃႈ 09 ၶႃႈၼေႃႈ။ 54၊ 54 ၼႆႉၵေႃႈ ပွင်ႇဝႃႈ 54၊ 10၊ 10၊ 10 တီႈၼႆႈၼႆႉ ၶဝ်ဢမ်ႇဝႃႈ 10 ၶဝ်ဝႃႈၼႆၶႃႈၼေႃႈ။ တီႈၼႆႈၼႆႉ ၶဝ်ဝႃႈ 10 ၼႆၶႃႈၼေႃႈ။ 1 တူဝ်ၼႆႉၼႆႉ ပွင်ႇဝႃႈပဵၼ်ၼိုင်ႈၶႃႈၼေႃႈ။ ၸိူင်ႉၼႆၶႃႈ လူၺ်ႈၶႃႈၼေႃႈ။ 1 တူဝ်ၼႆႉ ပွင်ႇဝႃႈပဵၼ်ၼိုင်ႈၶႃႈၼေႃႈ။ ပေႃးၶဝ်ဢၢၼ်ႇမၢႆၾူၼ်းၼႆ ၶဝ်ဢမ်ႇဝႃႈ 10 ၶဝ်ဢမ်ႇဝႃႈၸိူင်ႉၼႆၶႃႈၼေႃႈ။ ၶဝ်ဝႃႈ 10 ၼႆၶႃႈၼေႃႈ။ 10 ၼႆၶႃႈၼေႃႈ။ 592 ၼႆႉၵေႃႈ 592 ၼႆၶႃႈၼေႃႈ။ ဢူဝ်ႇၶေႇ တီႈၼႆႈၼႆႉ လူႁဵၼ်းၶဝ်လႆႈၾၢင်ႉသတိဢိတ်းၶႃႈၼေႃႈ။ 10 ပွင်ႇဝႃႈ 10 ၼႆၶႃႈၼေႃႈ။ ၶဝ်ဢမ်ႇဝႃႈ 10 ၼႆ ၶဝ်ဢမ်ႇဝႃႈၸိူင်ႉၼႆၶႃႈၼေႃႈ။ 你的手机买多少？ 你的手机买多少？ ၾူၼ်းမႂ်းသိုဝ်ႉၵႃႈႁိုဝ် ၼႆၶႃႈၼေႃႈ။ 你的手机 ၾူၼ်းမႂ်း၊ 买 သိုဝ်ႉ၊ 多少 ၵႃႈႁိုဝ်။ 你的手机买多少？ မၢႆၾူၼ်းမႂ်းသိုဝ်ႉၵႃႈႁိုဝ် ၼႆၶႃႈၼေႃႈ။ 126万， 126万， 1,260,000 ၼႆၶႃႈၼေႃႈ။ 120၊ 100 ၼႆႉ ပွင်ႇဝႃႈ 1,000,000 ၶႃႈၼေႃႈ။ 26 ၼႆႉၵေႃႈ 26万 ၼႆႉၵေႃႈ 20 ပွင်ႇဝႃႈ 21၊ 6 ပွင်ႇဝႃႈ ႁူၵ်း၊ 万 ၼႆႉသမ်ႉ ပွင်ႇဝႃႈ မိုၼ်ႇၶႃႈၼေႃႈ။ 26万 260,000 ၼႆႉၵေႃႈ ပွင်ႇဝႃႈ 260,000 ၶႃႈၼေႃႈ။ 100 ၼႆႉသမ်ႉ ပဵၼ် 10 ၶႃႈၼေႃႈ။ ပေႃးဝႃႈ ဢူဝ်ႇၶေႇ 1,000,000 ၼၼ်ႉၶႃႈၼႃႇၼေႃႈ။ 你一天用多少钱？ 你一天用多少钱？ ၼိုင်ႈဝၼ်း မႂ်းၸႂ်ႉငိုၼ်းၵႃႈႁိုဝ် ၼႆၶႃႈၼေႃႈ။ 你 မႂ်း၊ 一天 ၼိုင်ႈဝၼ်း၊ 你一天 မႂ်းၼိုင်ႈဝၼ်း 用 ၸႂ်ႉတိုဝ်း 多少 ၵႃႈႁိုဝ် 钱 ငိုၼ်း 用钱 ၼႆႉၵေႃႈ ၸႂ်ႉငိုၼ်းၶႃႈၼေႃႈ။ 用多少钱 ၼႆႉၵေႃႈ ၸႂ်ႉငိုၼ်းၵႃႈႁိုဝ်။ 你一天用多少钱 ၼိုင်ႈဝၼ်း မႂ်းၸႂ်ႉငိုၼ်းၵႃႈႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၶႃႈ လုၵ်ႈႁဵၼ်းၶႃႈၼေႃႈ။ 我一天用2万块， 我一天用2万块， ၼိုင်ႈဝၼ်းၸႂ်ႉ 20,000 ၼႆၶႃႈၼေႃႈ။ 我 ၵဝ် 一天 ၼိုင်ႈဝၼ်း 用 2万块 ၼႆၵေႃႈ 用 ပွင်ႇဝႃႈၸႂ်ႉ 2万块 ၼႆၵေႃႈ 20,000 ၵျၢပ်ႈၶႃႈၼေႃႈ။ 2万 20,000၊ 两 ၼႆႉပွင်ႇဝႃႈသွင်၊ 万 ပွင်ႇဝႃႈမိုၼ်ႇ၊ 2万 ၼႆၵေႃႈ 20,000၊ 块 ၼႆၵေႃႈ ၵျၢပ်ႈၶႃႈၼေႃႈ။ 我一天用2万块 ၼႆၵေႃႈ ၼိုင်ႈဝၼ်းၸႂ်ႉ 20,000 ၼႆၶႃႈၼေႃႈ။ 谁给你零用钱？ 谁给你零用钱？ ၽႂ်ပၼ်မႂ်းငိုၼ်းၸၢႆႇ ၼႆၶႃႈၼေႃႈ။ 谁 ၽႂ် 给你 ပၼ်မႂ်း 零用钱 ငိုၼ်းၸၢႆႇ။ 谁给你零用钱？ ၽႂ်ပၼ်မႂ်းငိုၼ်းၸၢႆႇ ၼႆၶႃႈၼေႃႈ။ 妈妈给我零用钱， 妈妈给我零用钱， မႄႈပၼ်ၵဝ်ငိုၼ်းၸၢႆႇ ၼႆၶႃႈၼေႃႈ။ 妈妈 ပွင်ႇဝႃႈမႄႈ၊ မႄႈ 给我 ပၼ်ၵဝ် 零用钱 ငိုၼ်းၸၢႆႇၶႃႈၼေႃႈ။ 妈妈给我零用钱， မႄႈပၼ်ၵဝ်ငိုၼ်းၸၢႆႇ ၼႆၶႃႈၼေႃႈ။ 你自己会赚钱吗？ 你自己会赚钱吗？ မႂ်းမေႃႁႃငိုၼ်းႁင်းၵူၺ်းယဝ်ႉႁႃႉ ၼႆၶႃႈၼေႃႈ။ 你 မႂ်း 自己 ႁင်းၵူၺ်း၊ 你自己 မႂ်းႁင်းၵူၺ်း ၼႆၶႃႈၼေႃႈ။ 会赚 ၼႆႉပွင်ႇဝႃႈမေႃႁႃၶႃႈၼေႃႈ။ 会 ၼႆႉပွင်ႇဝႃႈမေႃ၊ 赚 ၼႆႉသမ်ႉပွင်ႇဝႃႈႁႃ၊ ႁႃသင်လႃႇၼႆ 钱 ငိုၼ်းၶႃႈၼေႃႈ။ 赚钱 ႁႃငိုၼ်း၊ 会赚钱 ၼႆႉၵေႃႈပွင်ႇဝႃႈမေႃႁႃငိုၼ်းၶႃႈၼေႃႈ။ 自己 ၼႆႉသမ်ႉပွင်ႇဝႃႈႁင်းၵူၺ်း။ 你自己会赚钱吗 ၼႆၵေႃႈပွင်ႇဝႃႈ မႂ်းမေႃႁႃငိုၼ်းႁင်းၵူၺ်းယဝ်ႉႁႃႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႂ်ႈဝႃႈ ၵဝ်မေႃႁႃငိုၼ်းႁင်းၵူၺ်းၵဝ်ယဝ်ႉ ၼႆၵေႃႈ 我自己会赚钱了 ၼႆၶႃႈၼေႃႈ။ ၵဝ်မေႃႁႃငိုၼ်းႁင်းၵူၺ်းၵဝ်ယဝ်ႉ ၼႆၶႃႈၼေႃႈ။ 我还不会赚钱， 我还不会赚钱， ၵဝ်ဢမ်ႇပႆႇမေႃႁႃငိုၼ်းႁင်းၵူၺ်း ၼႆၶႃႈၼေႃႈ။ 我 ၵဝ် 还 ၼႆႉပွင်ႇဝႃႈယင်းပႆႇၶႃႈၼေႃႈ။ 我还 不会 ၼႆႉ ဢမ်ႇပႆႇမေႃၶႃႈၼေႃႈ။ 不会 ၼႆႉ ဢမ်ႇမေႃၶႃႈၼေႃႈ။ 还 ၼႆႉသမ်ႉယင်းပႆႇ၊ 不会 ၼႆႉသမ်ႉ ပႆႇမေႃၶႃႈၼေႃႈ။ 赚钱 ပွင်ႇဝႃႈႁႃငိုၼ်းၶႃႈၼေႃႈ။ 我不会， 我还不会赚钱， ၵဝ်ဢမ်ႇပႆႇမေႃႁႃငိုၼ်းႁင်းၵူၺ်း ၼႆၶႃႈၼေႃႈ။ ၸိူင်ႉၼႆၶႃႈ လုၵ်ႈႁဵၼ်းၶႃႈၼေႃႈ။ မၼ်းယၢပ်ႇသင်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈမေႃဢၢၼ်ႇ ၽိၼ်းယိၼ်းမၼ်းၶႃႈၼေႃႈ။ ဢူဝ်ႇၶေႇ ဢၼ်လုၵ်ႈႁဵၼ်းၶဝ်ႁၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၽိၼ်းယိၼ်းမၼ်းယဝ်ႉၶႃႈၼေႃႈ။ တႃႇတေမေႃလူၽိၼ်းယိၼ်းမၼ်းၼႆႉၼႆ မၼ်းဢမ်ႇလွင်ႈၶႃႈၼေႃႈ။ ယွၼ်ႉပိူဝ်ႈသင် ဝၼ်းၼႃႈႁဝ်းပႆႇၵႂႃႇသွၼ် လၢႆးတႅမ်ႈတူဝ်လိၵ်ႈၶႄႇ လၢႆးၶဵၼ်တူဝ်လိၵ်ႈၶႄႇၵမ်းသိုဝ်ႈၼၼ်ႉၼႆ လုၵ်ႈႁဵၼ်းၶဝ်လူဝ်ႇလႆႈမေႃဝႆႉၼႃႇ ၽိၼ်းယိၼ်းမၼ်းၸိူဝ်းၼႆႉၶႃႈၼေႃႈ။ ပေႃးလုၵ်ႈႁဵၼ်းၶဝ် ဢမ်ႇပႆႇမေႃလူၼႆၵေႃႈ ၶိုၼ်းၵႂႃႇတူၺ်းၼႂ်းဝီႇတီႇဢူဝ်ႇပုၵ်ႉမၢႆ 1 ၼၼ်ႉၶႃႈၼေႃႈ။ လုၵ်ႈႁဵၼ်းၶဝ်ၶႃႈၼေႃႈ။ ၶူးတၢင်ႇဝႆႉပၼ် တေဢဝ်ပိုၼ်ႉထၢၼ်မၼ်းမႃး တေႃႇပေႃးထိုင် ဢၼ်လုၵ်ႈႁဵၼ်းၶဝ်ႁပ်ႉႁၼ်ယူႇၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် သင်ဝႃႈဢမ်ႇပႆႇမေႃဢၢၼ်ႇၼႆၵေႃႈ ၶိုၼ်းၵႂႃႇတူၺ်းပုၵ်ႉမၢႆ 1 ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶူးသွၼ်ဝႆႉ လၢႆးဢၢၼ်ႇမၼ်း ၵမ်းတူဝ်တူဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်လဵင်ႉၶဝ်တင်းသဵင်ႈၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်ဢၼ်လႂ် ၶႂ်ႈႁူႉဢၼ်လႂ်ၼႆၵေႃႈ ထၢမ်ဝႆႉတီႈၼႂ်းၶွမ်းမႅၼ်ႉၵေႃႈလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်လဵင်ႉၶဝ်တင်းသဵင်ႈၶႃႈ။ ႁဵၼ်းၵႂႃႇၸွမ်းၵၼ်လႆႈၶႃႈၼေႃႈ။ မႂ်ႇသုင်ၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။